ၵိုတ်းတိုၵ်းၵၼ်ဝႆႉ ပွၵ်ႈထီႉသွင်။ ၵူၺ်းၵႃႈဝႃႈ ဢိသရေးၼႆႉ ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇ ၶိုၼ်းပိုၼ်ၽၢဝ်ႇထႅင်ႈၵမ်းၼိုင်ႈဝႃႈ ပေႃးဝႃႈ ဢမ်ႇႁဵတ်းႁႂ်ႈလူင်ပွင်ၸိုင်ႈဢိသရေး မီးသုၼ်ႇႁူမ်ႈ တႃႇတေၶိုၼ်းၶဝ်ႈမႃးပူၵ်းပွင် တႃႇတေၶိုၼ်းၶဝ်ႈမႃးၵႄႈၶႆပၼ်ႁႃၵၢၼ်မိူင်းၵၢၼ်သိုၵ်း ၼႂ်းမိူင်းဢိသရေး ပိူဝ်ႈဢမ်ႇပႃးၵူၼ်းမိူင်းဢိသရေး ဢမ်ႇပႃးလူင်ပွင်ၸိုင်ႈဢိသရေး မီးသုၼ်ႇႁူမ်ႈ ဢိသရေးတေဢဝ်ႁႅင်းသိုၵ်းထူဝ်းၶဝ်ႈၼႂ်းမိူင်းပႃႇလႅတ်ႉသတၢႆး ထႅင်ႈၵမ်းၼိုင်ႈၼႆ။ ဢၼ်ၼႆႉၵေႃႈ ႁဝ်းတေလႆႈပႂ်ႉတူၺ်းထႅင်ႈၶႃႈၼေႃႈ။ ဢေႃႈၶႃႈ ဝႃႈၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈဢဝ်လွင်ႈမိူင်း လွင်ႈၼွၵ်ႈမိူင်းသေ မႃးတေႃႇတႆႇၶႆႈၼႄၵၼ်ၼႆ ပီႈၼွင်ႉၶဝ် ၸိူဝ်းထုၵ်ႇၸႂ်ၵေႃႈတေမီး ဢမ်ႇထုၵ်ႇၸႂ်ၵေႃႈတေပႃးၼႆ ဢၼ်ၼၼ်ႉတႄႉ ပဵၼ်သၽႃႇဝၶွင်ၵူၼ်းႁဝ်းၶႃႈ။ ၶိုၵ်ႉၸိူင်ႉႁိုဝ် လိူၵ်ႈတူၺ်းၸိူင်ႉၼၼ်ၵေႃႈလႆႈၶႃႈၼေႃႈ။ ယိၼ်းၸူမ်းတီႈပီႈၼွင်ႉၶဝ် ၶဝ်ႈမႃးပၼ်ႁႅင်းၵၼ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ဢၼ်တႅမ်ႈတၢင်ႇမႃးၸိူဝ်းၼၼ်ႉ ၶဝ်လႆႈဢၢၼ်ႇၵေႃႈတေမီး ဢမ်ႇလႆႈဢၢၼ်ႇၵေႃႈတေပႃးၼႆ သင်သေဝႃႈ ပီႈၼွင်ႉၶဝ် တႅမ်ႈတၢင်ႇမႃးၼႆ ၶႃႈၵေႃႈတေၶတ်းၸႂ်ဢၢၼ်ႇၼေႃႈ။ ပေႃးဢမ်ႇတႅမ်ႈတၢင်ႇမႃး ၶႃႈၵေႃႈတေယွၼ်းၵိုတ်းလိတ်းတီႈၼႆႈၼႆၶႃႈၼေႃႈ။ မိူင်းႁဝ်းၼႆႉ ၸွင်ႇတေၵတ်းယဵၼ်လႆႈၶႃႈ။ ၵတ်းယဵၼ်တႄႉ မၼ်းတေၵတ်းယဵၼ်လႆႈ ၵူၺ်းၵႃႈဝႃႈ ႁႂ်ႈမၼ်းပဵၼ်ထႃႇဝရ ႁႂ်ႈၵတ်းယဵၼ်လႆႈၶၢဝ်းယၢဝ်းတႄႉ တေဢမ်ႇပဵၼ်ၶႃႈ မိူင်းႁဝ်းၶႃႈၼႃႇ။ မိူဝ်ႈလဵဝ်ၼႆႉ မၼ်းတိုၵ်ႉပဵၼ်ၽွင်းၶၢဝ်းယၢမ်း သိုၵ်းမၢၼ်ႈတိုၵ်ႉၶွမ်ႁႅင်း ႁႂ်ႈၵူႈၸၢဝ်းၶိူဝ်းတိုၵ်ႉၶွမ်ႁႅင်း။ ၵမ်းၼႆႉ ဢၼ်လႆႈတိုၵ်းသိမ်းလႆႈမႃး တီႈၵဝ်တီႈမႂ်းၸိူဝ်းၼၼ်ႉၵေႃႈ မၼ်းပႆႇပဵၼ်တီႈတူၵ်းလူင်းၵၼ်ၼႃႇ မၼ်းတိုၵ်ႉဢဝ်ႁႅင်းသိုၵ်းၵႂႃႇယိုတ်းဝႆႉၵူၺ်းၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပၢင်တိုၵ်းၼႆႉ မိူင်းႁဝ်းၶႃႈတႄႉ တိုၼ်းၵိူတ်ႇၶိုၼ်ႈလႆႈၵူႈမိူဝ်ႈၵူႈယၢမ်း။ ၵမ်းၼႆႉ ၸိူဝ်းဢၼ်တိုၵ်ႉၵိုတ်းၵၼ်ၵႂႃႇၼႃႇ မၼ်းတိုၵ်ႉဢဝ်ၵူႈၽၢႆႇၽၢႆႇ တိုၵ်ႉၶွမ်ႁႅင်းၵေႃႈ ႁႃပၢႆးမၢၵ်ႈမီး။ သင်ၸိူဝ်ႉဝႃႈ ဝၼ်းၼိုင်ႈမိူဝ်းၼႃႈမႃး ပၢႆးမၢၵ်ႈမီးၶဝ်ၼၼ်ႉ မၼ်းဢေႇၵႂႃႇယဝ်ႉ ၶဝ်တေၶိုၼ်းၶိုပ်ႈၼႃႈၼႃႇ မိူဝ်ႈၼၼ်ႉၵေႃႈ တေၶိုၼ်းႁိမ်မၼ်းၶိုၼ်းၶႃႈ။ သင်ဝႃႈမိူင်းႁဝ်းၶႃႈၼႆႉ မၼ်းတိုၵ်ႉယူႇဝႆႉၼႂ်းဢူင်ႈမိုဝ်းၶႄႇ ပေႃးၶႄႇၼႆႉ တိုၵ်ႉၶႂ်ႈလႆႈၶူဝ်းၶွင်ၼိူဝ်လိၼ် တႂ်ႈလိၼ်ၼႂ်းၼမ်ႉႁဝ်းယူႇတႄႉ မၼ်းတိုၼ်းတေပၼ်ႁႅင်း ၸုမ်းၼိုင်ႈလႄႈၸုမ်းၼိုင်ႈ ၶိူဝ်းၼိုင်ႈၶိူဝ်းၼိုင်ႈ မၢင်ၵၼ်ၼႆႉ တိုၼ်းတေပႆႇယဝ်ႉလႆႈၶႃႈၼေႃႈ တွၼ်ႈတႃႇမိူင်းႁဝ်းၶႃႈၼႃႇ။ မႂ်ႇသုင်ၶႃႈ ပီႈၸွမ်ၼႆႉၶႃႈၼေႃႈ မႂ်ႇသုင်မိူၼ်ၵၼ်ၶႃႈ။ SSPP လႄႈ ၶၢင်ပဵၼ်ႁိုဝ်ၽွင်ႈၶႃႈ။ SSPP လႄႈ ၶၢင်ၼႆႉတႄႉ မိူဝ်ႈတၢင်းၼႆႉ ၶဝ်ၵေႃႈႁႃလွၵ်းလၢႆးဢုပ်ႇၵၼ် မိူဝ်ႈၽွင်းၶၢဝ်းယၢမ်းမၼ်း ၵူဝ်းၵၢင်ႉလႄႈ TNLA တေႁူမ်ႈမိုဝ်းၵၼ်တိုၵ်း SSPP ၼၼ်ႉၶႃႈၼႃႇ။ ယဝ်ႉၵေႃႈ တေတင်ႈတိုၵ်းၶၢင်ၼႆႉ မိူဝ်ႈၼၼ်ႉ ၶၢင် SSPP ၶိုၼ်ႈမႃး ၶၢင်လႄႈ SSPP မႃးႁူမ်ႈမိုဝ်းၵၼ် ၵမ်းၼႆႉ ၶၢင်ၼႆႉ ဢမ်ႇလႆႈမႃးတိုၵ်း TNLA TNLA ၵေႃႈဢမ်ႇလႆႈတိုၵ်းၶၢင် ယဝ်ႉၵေႃႈ ၵူဝ်းၵၢင်ႉၵေႃႈဢမ်ႇလႆႈတိုၵ်းၶၢင် ၶၢင်ဢမ်ႇလႆႈတိုၵ်းၵူဝ်းၵၢင်ႉၼေႃႈ။ ၼၼ်ႉၵေႃႈ ပဵၼ်ပရိယႄႇၵၼ်ႁႂ်ႈၵႅင်ႈ တူင်ႉၼိုင်ၵေႃႈ ၼင်ႇႁိုဝ်တေၸၢင်ႈၽႅင် ၽိူမ်ႉႁႅင်းသိုၵ်းၶႃႈ ၸင်ႇဝႃႈ ၵူၺ်းၵႃႈ မိူဝ်ႈလဵဝ်ၼႆႉ သိုၵ်းၶၢင်ၼႆႉ မႃးၶဵင်ႈၶႅင်တေႃႇသိုၵ်း SSPP ၶႃႈၼေႃႈ။ ဢၼ်ၼႆႉ ၶဵင်ႈၶႅင်လွင်ႈသင်လႃႇၼႆ လွင်ႈၶုတ်းၶူဝ်းၶွင်တႂ်ႈလိၼ်ႁႃႉ ၼေႃႈ လွင်ႈၶုတ်းၶူဝ်းၶွင်တႂ်ႈလိၼ် ဢၼ်ၼၼ်ႉၵေႃႈ တိုၵ်ႉၶိမ်ၵၼ်ယူႇၼေႃႈ တင်း SSPP။ ထၢမ်ဝႃႈ တေတိုၵ်းႁႃႉ ပေႃးၶဝ်မႃးတူၺ်း SSPP ၼႆႉ လိူဝ်သေတိုၵ်းတႆးၼႆႉ မၼ်းႁတ်းတိုၵ်းၽႂ်ဝႃႈ သိုဝ်ႈသိုဝ်ႈမၼ်းၼႃႇ။ လိူဝ်သေတိုၵ်းတႆးၼႆႉ ႁႂ်ႈမၼ်းပေႃးႁတ်းတိုၵ်းတႄႉတႄႉ မၼ်းႁၼ်မိူၼ်ၸိူင်ႉဝႃႈ ၵႃႈၺႃးၼႂ်းၵူဝ်းၵၢင်ႉ ထႅမ်တီႈတေမၢင်ၵူဝ်းၵၢင်ႉထွႆဢွၵ်ႇၵႂႃႇၼႆႉ မၼ်းလိူၵ်ႈတီႈတေထွႆပၼ်ၵူဝ်းၵၢင်ႉၶဝ်လူး ႁဝ်းတူၺ်းမၼ်း။ ပိူဝ်ႈၵႃႈၺႃး TNLA TNLA ႁႅင်းႁႅင်းသိုၵ်းမႃး ဢုပတေႃးတတၼ်းတၼ်းၼႆႉ ၶိုၼ်းထွႆပၼ် TNLA ထႅင်ႈၼႆႉ။ ပေႃးဝႃႈ SSPP ၼႆႉ ပိူဝ်ႈၽႂ်ၵႂႃႇယႃႉမေႃႈၶဝ်ႈ ပိူဝ်ႈၽႂ်ပိတ်ႉမေႃႈၶဝ်ႈ မၼ်းသႂ်ႇ ပိူဝ်ႈလႆႈၵိၼ်ၵေႃႈ ပေႃးမၼ်းၶႂ်ႈၵႂႃႇလႆႈၼမ်ပႅတ်ႈၼႃႇ။ ဢၼ်ၼႆႉ လီလႅၵ်ႈလၢႆႈၼေႃႈ။ မိူဝ်ႈၵူႈပွၵ်ႈၼႆႉ တီႈတၢင်းတိုၵ်းၼႃႇ RCSS ၵေႃႈ ယွၼ်ႉပိူဝ်ႈ RCSS ပိတ်ႉယႃႉမေႃႈၶဝ်ႈၼႆၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ SSPP ၼႆႉ သင်ဝႃႈ RCSS မေႃလဵၼ်ႈၵၢၼ်မိူင်းလီလီတႄႉ ဝၼ်းၼၼ်ႉတႄႉ ၵေႃႈတေဢမ်ႇလႆႈတိုၵ်းၵၼ်ၵေႃႈၼႃႇ။ ၼၼ်ႉတေဢမ်ႇလႆႈတိုၵ်းၵၼ် ႁဝ်းယင်းမၼ်းၼႆႉ။ ၵူၺ်းၵႃႈ RCSS ၵေႃႈ ၸႂ်ႉဢႃႇရူမ်ႇၼႃႇ မႄႈတေႃးသၼႃႇ မႄႈၵေႃႈဝႃႈ ယုမ်ႇယမ်ၵူၼ်းမိူင်း ၸွႆႈထႅမ်ပၼ်ႁႅင်းၵေႃႈ လွင်ႈၼိုင်ႈၼႆႉ ထူဝ်းႁႅင်းသိုၵ်း 045 ၵေႃႈ လွင်ႈၼိုင်ႈ ဢၼ်ၼၼ်ႉၵေႃႈ လႆႈပဵၼ်ပၼ်ႁႃမႃးၵၼ်ၼေႃႈ။ ၵမ်းၼႆႉ သင်ဝႃႈ ဝၼ်းတၢင်းၼႃႈမႃး တႆးဢမ်ႇၸၢင်ႈတိုၵ်းၵၼ်ထႅင်ႈၼႆ မၼ်းၸၢင်ႈပဵၼ်ၵႂႃႇလႆႈ တိုၵ်းတၢင်းတႃႇတေတိုၵ်းၵၼ် ပေႃးႁဝ်းယင်းတိုၵ်း ၶီႇမေႃႇၶူႈၼင်ပိူၼ်ႈ ထႆႇထူၺ်ႈၸႂ်ႁဝ်းတႄႉ မၼ်းတိုၼ်းလွတ်ႈတိုၵ်းၵၼ်ၶႃႈၼေႃႈ လွင်ႈတႆးၶႃႈၼႃႇ။ ၶႃႈဢမ်ႇတၼ်းလႆႈထွမ်ႇလၢတ်ႈမိူဝ်ႈလႂ်ၶႃႈပီႈ။ ဢေႃႈၶႃႈ ၸင်ႇတႄႇမိူဝ်ႈ 8 မူင်းပၢႆၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပီႈၼွင်ႉၶဝ် တႅမ်ႈတၢင်ႇမႃးၶႃႈၼေႃႈ။ ပေႃးဢမ်ႇဢဝ်ပေႉသိုၵ်းမၢၼ်ႈၵေႃႈ ဝၢင်းၵွင်ႈတင်းမူတ်းတေလီၶႃႈ ၵူၼ်းမိူင်း တေလီ ၵူၼ်းမိူင်းယူႇၶႃႈ။ တပ်ႉသိုၵ်းတႆးၵေႃႈ ဢမ်ႇႁဵတ်းၵၢၼ် ဢမ်ႇၸႂ်ႈဝႃႈ ၶဝ်ဢမ်ႇႁဵတ်းၵၢၼ်ၼႃႇ ၶဝ်ၵေႃႈႁဵတ်းၶွင်ၶဝ်ၶႃႈၼႃႇ။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၵႂႃႇတိုၵ်းသိုၵ်းမၢၼ်ႈၼေႃႈ ပေႃးဢမ်ႇမီးလွင်ႈၽွမ်ႉႁူမ်ႈၵၼ် ၵူႈၶိူဝ်းၶိူဝ်းတႄႉ ၵႂႃႇတိုၵ်းၵေႃႈဢမ်ႇပေႉလႆႈၼႃႇ။ တေႃႇႁႂ်ႈတႆးၵႂႃႇတိုၵ်းၵေႃႈ တႆးၵေႃႈလႆႈတုၵ်ႉၶ လႆႈတၢင်းတုၵ်ႉမၼ်းၵေႃႈ မၼ်းဢမ်ႇပေႉလႆႈၼႃႇ။ ပေႃးဝႃႈမၼ်းမီးလွင်ႈၽွမ်ႉၵၼ်ၼေႃႈၼႆတႄႉ မၼ်းၵေႃႈတေၸၢင်ႈတိုၵ်း ယဝ်ႉၵေႃႈတေၸၢင်ႈပေႉ။ ၵူၺ်းမိူဝ်ႈလဵဝ်ၼႆႉ တႃႇတေၽွမ်ႉမၼ်းၼႆႉ ႁဝ်းၶႃႈမႃးတူၺ်းၼႆႉ ပေႃးဢမ်ႇပူၼ်ႉလႆႈ ၽႃႇတိၼ်ၽႃႇမိုဝ်းၶႄႇၼႆႉ မၼ်းဢမ်ႇၽွမ်ႉမၼ်းလႆႈၶႃႈ။ ၸၢဝ်းၶိူဝ်းၼႂ်းမိူင်းႁဝ်းၶႃႈၼႃႇ ၼႃႇ ၵူႈၶိူဝ်းၶိူဝ်း ၶႂ်ႈလႆႈၽႅၼ်ႇလိၼ်ၶဝ်လူး၊ ၵူႈၶိူဝ်းၶိူဝ်းၼႆႉ ၶႂ်ႈလႆႈတီႈႁဵတ်းၵိၼ် တၢင်းၽၢႆႇမၼ်းၶႃႈလႄႈ ၼႃႇ။ မၼ်းဢမ်ႇၸႂ်ႈၶႂ်ႈလႆႈၸိုင်ႈမိူင်း မၼ်းၶႂ်ႈလႆႈတီႈၽွင်းငမ်းၼႆၵေႃႈ ၵႃႉၵႃႉၶၢႆၶၢႆၼႆ ၶုတ်းႁႄႈၶုတ်းၽွႆႈ ထၢၼ်ႇႁိၼ်ၼႆ ပႃႇမႆႉၼႆ ၶွၼ်ႇၼႆ ၵဵပ်းသိုၵ်းၼႆ မၼ်းမီးၽွၼ်းပရယူတ်ႇ မၼ်းမီးၽွၼ်းပၢင်ႈၼႆၵေႃႈလႄႈ တီႈၵူႈၸုမ်းၸုမ်းမီးယူႇၼၼ်ႉ ၸင်ႇလႆႈဝႃႈ မၼ်းၸၢင်ႈၽွမ်ႉၵၼ်ၶႃႈ မိူင်းႁဝ်းသမ်ႉၼႃႇ။ ထွမ်ႇပီႈၸွမ်လၢတ်ႈၼႆႉ လႆႈတၢင်းႁူႉၼမ်တႄႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပီႈၼွင်ႉၶဝ် ၵျိူၵ်ႈလႆႈၸႂ်ပၼ်ႁႅင်းၶႃႈၼေႃႈ။ ဢေႃႈၶႃႈ သဵင်ၵေႃႈ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉၶႃႈၼေႃႈ တီႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၼႆႉ။ ပေႃးမီးတိုဝ်ႉတၢင်း မီးၶၢဝ်းယၢမ်း ႁဝ်းၶႃႈ ၸင်ႇၵွႆႈၶိုၼ်းမႃး ႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ ပေႃးပီႈၼွင်ႉၶဝ် ၶႂ်ႈထွမ်ႇၶၢဝ်ႇလွင်ႈမိူင်းလႂ်ၼႆၵေႃႈ ပၼ်တၢင်းထိုင်မႃးလႆႈ ႁဝ်းၶႃႈၵေႃႈ တေၶတ်းၸႂ်ႁႃမႃး ယဝ်ႉၵေႃႈ မႃးတေႃႇတႆႇၶႆႈၼႄပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ UWSA ၶဝ်ႈမႃး တၢင်းၼႆႉၵေႃႈ မၢၼ်ႈၶဝ်ႈမႃး တၢင်းၼႆႉၵေႃႈ တေမီးသိုၵ်း ပျီႇတူႉၸိတ်ႉပဢူဝ်းၶဝ် ၶဝ်ႈမႃး မႃးၵူႈၽၢႆႇၶႃႈၼႃႇ။ ဢမ်ႇဝၼ်းလႂ်ဝၼ်းၼိုင်ႈ ၵၢၼ်ဝႃႈမၼ်းႁိမ်ၵၼ်ၼႆ ၵၢၼ်မၼ်းယဵပ်ႇၼႃႈတီႈၵၼ်မႃးၼႆ မၼ်းထိုင်တေလႆႈတိုၵ်းၵၼ် ဢူဝ်ႇၶေႇၼႃႇ။ တႄႇဝႃႈ မိူင်းႁဝ်းၶႃႈတႄႉ မၼ်းပႆႇၸၢင်ႈၵတ်းယဵၼ်လႆႈ။ တီႈဢၼ်ၵတ်းယဵၼ်လႆႈၵေႃႈ တီႈလႂ်မီးပျီႇတူႉၸိတ်ႉ ၵူမ်ႈၵႂၢမ်းယွမ်းႁဵတ်းတေႃႇၸွမ်းမၢၼ်ႈၼႆ မၢၼ်ႈမႃးၵေႃႈ ႁပ်ႉတွၼ်ႈၼႆ ၵူၼ်းလူင်မၢၼ်ႈမႃးၵေႃႈ ႁပ်ႉတွၼ်ႈၼႆ မၢၼ်ႈၸႂ်ႉၵႂႃႇၸွႆႈၵေႃႈ သူင်ႇၵူၼ်းဢဝ်ၵႂႃႇ ၵူၼ်းၵဝ်ႈၵူၼ်း 10 ၼႂ်းၼႃႈတီႈၸိူဝ်းၼႆႉ တေလႆႈၵတ်းယဵၼ်ဢေႃႈ ၸူဝ်ႈၶၢဝ်းၼႃႇ။ ၵူၺ်းၵႃႈ ပေႃးဢဝ်ၵၢၼ်ၶၢဝ်းယၢဝ်း ၵၢၼ်မိူင်းတၢင်းၼႃႈတႄႉ တႆးၼႆႉ ယူႇၼႂ်းလုမ်း ယူႇၼႂ်းဝူင်းလွမ်ႉ ယူႇၼႂ်းဝူင်းပိူၼ်ႈလွမ်ႉဝႆႉ။ ပိူၼ်ႈႁႂ်ႈပိူၼ်ႈမႃးတႄႉ ပိူၼ်ႈမႃးၼႆႉ မိူၼ်ၸိူင်ႉသွၵ်းတိၼ်ၼႆႉ သႂ်ႇယၢင်ႈဝႆႉ ပေႃးတၼ်းယၢင်ႈ ပေႃးတၼ်းၽႃႇမိုဝ်းတုၵ်ႉၵေႇၶႃႈၼႃႇၼေႃႈ။ ပိူၼ်ႈမႃးပုပ်ႉၼႆႉ မၼ်းထွႆဢႃႈၼႃႇ။ ၸုမ်းလႂ်မႃးၵေႃႈ ဢမ်ႇထွႆ။ ၶၢင်ၼႆႉ မိူဝ်ႈတၢင်းၼႆႉ မႃးလၢႆသိပ်းၵူၺ်း ၵူၼ်းၶဝ် မိူဝ်ႈလဵဝ်ၼႆႉ မႃးၸမ်ႁူဝ်ႁဵင်မၼ်းယဝ်ႉၶႃႈၼႃႇ ၼႂ်းမိူင်းတႆး။ ၸုမ်းလႂ်ၵေႃႈယဝ်ႉ ပေႃးဝႃႈမၼ်းမႃးၼႆ ဢမ်ႇထွႆဢႃႈ။ ၵူဝ်းၵၢင်ႉၵေႃႈ မိူဝ်ႈၵူႈပွၵ်ႈမႃး ဢီႈတွၼ်ႇၼႆႉ မိူဝ်ႈလဵဝ်ၼႆႉ ၸွတ်ႇသဵင်ႈၵူႈတီႈဢႃႈ။ သိုၵ်းၵၼ်မႃးၼႆႉ မၼ်းမီးၵွင်ႈၼႃႇ၊ ပေႃးမီးၵွင်ႈမီးၵူၼ်းၼၼ်ႉၼႃႇၼေႃႈ၊ ပေႃးမီးၵူၼ်းၵေႃႈ မီးငိုၼ်း ယွၼ်ႉဝႃႈ ၼႃႈတီႈၼမ်ဢႃႈ၊ ပေႃးၼႃႈတီႈၼမ်ဢႃႈ ၼႃႈတီႈၵႂၢင်ႈၼႆၵေႃႈ ငိုၼ်းၵေႃႈၼမ်ဢႃႈ၊ ငိုၼ်းၼမ်ၵေႃႈ ၵွင်ႈၵေႃႈၶႅမ်ႉဢႃႈ ၵမ်းၼၼ်ႉ ၼႃႈတီႈၵေႃႈၵႂၢင်ႈမႃးၶႃႈ။ တႄႇဝႃႈ သိုၵ်းၼႆႉ ၵူၼ်းမိူင်းႁဝ်းၶႃႈၼႆႉ သိုၵ်းၸုမ်းလႂ် ဢဵၼ်ႁႅင်းၵႅၼ်ႇၶႅင် သိုၵ်းၸုမ်းၼၼ်ႉၵေႃႈ တေၵူၼ်းမိူင်း တေမီးၵူၼ်းမိူင်းယူႇၸွမ်းၼမ်ၵူၺ်း။ ပေႃးသိုၵ်းၸုမ်းလႂ် ဢဵၼ်ႁႅင်းၵႅၼ်ႇၶႅင် ၵူၼ်းမိူင်းၵေႃႈ လႆႈပၢႆႈၽီၽီၽေႃႇၽေႃႇၼႃႇ။ တူၺ်းၶႃႈလႄႈ ပႃႇတီႇမႂ်ႇသုင်ၸိုင်ႈတႆး ၵူၼ်းမိူင်းပၢႆႈၵႂႃႇၵႃႈႁိုဝ်ယဝ်ႉ။ ဢၼ်ၼႆႉ ပွင်ႇဝႃႈ တပ်ႉသိုၵ်းဢမ်ႇၵႅၼ်ႇၶႅင်ၶႃႈၼႃႇ။ ပေႃးတပ်ႉသိုၵ်းဢမ်ႇၵႅၼ်ႇၶႅင်ၼႆ ၼႂ်းၼႃႈတီႈႁဝ်းၼၼ်ႉ ၽႂ်ၶႂ်ႈၶဝ်ႈၶဝ်ႈဢႃႈ၊ ႁဝ်းဢမ်ႇၵႅတ်ႇၶႄပၼ်ၵူၼ်းမိူင်းႁဝ်းလႆႈ ၵူၼ်းမိူင်းၵေႃႈပၢႆႈ။ မိူၼ်ၸိူင်ႉၼင်ႇ ၼႂ်းၼႃႈတီႈၵူဝ်းၵၢင်ႉၶဝ် မၼ်းၼႃႇ ပေႃးၼႃႈတီႈၶဝ် ပေႃးတပ်ႉသိုၵ်းၶဝ်ၵႅၼ်ႇၶႅင်ၼႆ ၵူၼ်းမိူင်းၼႂ်းၼႃႈတီႈၶဝ်ဢမ်ႇပၢႆႈ တၢင်ႇတီႈတေပၢႆႈမႃးယူႇၸွမ်းၶဝ်ၼႆ ၶဝ်တေၼမ်မႃးထႅင်ႈၼႃႇ။ ၼႃႇ ၼႂ်းယုၵ်ႉၼႂ်းတႅၼ်း ပေႃးဝႃႈ တပ်ႉသိုၵ်းၶဝ်ဢမ်ႇၵႅၼ်ႇၶႅင်ၼႆ ၼႄႈၼွၼ်းဢႃႈ မၢၼ်ႈၵေႃႈတေၽဵဝ်ႈၶိုၼ်းၼႃႇ ၵမ်းၼႆႉၵေႃႈ ၼႃႇ ၸုမ်းလႂ်ၵေႃႈယဝ်ႉ ဢမ်ႇဝႃႈ TNLA ဢမ်ႇဝႃႈတေပဵၼ်ၵူဝ်းၵၢင်ႉၼႃႇ တိုၼ်းတေၽဵဝ်ႈ ဢမ်ႇဝႃႈတေပဵၼ်တႆး ၸုမ်းလႂ်ၵေႃႈယဝ်ႉ ၼႃႇ ဝႃႈၼႆလူး ၺႃးပၢင်တိုၵ်းၶႃႈၼႆႉ ဝႃႈတႄႉ တႃႇတေလႆႈတိုၵ်းတေႃႇမၢၼ်ႈတႄႉ တိုၵ်ႉၵိုတ်းၵႆ ၼႃႇ မႃး ဝႃႈလႄႈမၢၼ်ႈၼႆႉ တႃႇတေတိုၵ်းၵၼ်ၼႆႉ ၵိုတ်းၵႆယဝ်ႉၼႃႇ ၸၢင်ႈပိူဝ်ႈၼႆ ပီႈဢၢႆႈလူင်ၶႃႈပဵၼ်ၶႄႇၼႃႇ ပေႃးဢမ်ႇလႆႈၽႆးၶဵဝ်တီႈၶႄႇၼႆ ပေႃးဝႃႈၵႂႃႇတိုၵ်းမၢၼ်ႈၵေႃႈဢမ်ႇလႆႈ မၢၼ်ႈမႃးတိုၵ်းဝႃႉၵေႃႈဢမ်ႇလႆႈ ၼႃႇ ပေႃးမၢၼ်ႈမႃးတိုၵ်းဝႃႉပုပ်ႉ ၶႄႇၸွႆႈဝႃႉၵမ်းလဵဝ် မၢၼ်ႈဢဝ်လႆႈထွႆဢႃႈ။ ၵေႃႈလႆႈပေႃးဝႃႈၵႂႃႇတိုၵ်းမၢၼ်ႈ ပေႃးၶႄႇဢမ်ႇႁၼ်လီ ၶႄႇၵေႃႈတေၸွႆႈသိုၵ်းမၢၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းဝႃႉလႄႈသိုၵ်းမၢၼ်ႈၼႆႉ တႃႇတေတိုၵ်းၵၼ်ၼႆႉ တိုၵ်းၵိုတ်းၵႆ။ သိုၵ်းဝႃႉၼႆႉ ပေႃးမၼ်းတေတိုၵ်းၼႆ တေဢဝ်ၸုမ်းလႂ်ၸုမ်းလႂ်တိုၵ်းၵၼ်ၼႆ မၼ်းတေဢဝ်ဢူၺ်းလီမၼ်းတိုၵ်းတႅၼ်းတၢင်မၼ်းဝႆႉ။ ၼၼ်ႉၵေႃႈ တေတိုၵ်းမၢၼ်ႈၵေႃႈ မၼ်းတေဢဝ်ဢူၺ်းလီမၼ်းတိုၵ်းတႅၼ်းတၢင်မၢၼ်ႈၼႆ။ ၵမ်းလိုၼ်းသုတ်းမၼ်း မၢၼ်ႈၼႆႉ မၢၼ်ႈၶိုၼ်းဢုပ်ႇပၼ်ၼႆၼႆႉ မၼ်းတေပဵၼ်ၸိူင်ႉၼၼ်။ ၸုမ်းမီးႁႅင်းၼႂ်းမိူင်းလႂ်ၵေႃႈယဝ်ႉၶႃႈ မၼ်းတေဢမ်ႇဢဝ်တူဝ်မၼ်းၶဝ်ႈတိုၵ်းၵမ်းသိုဝ်ႈ မၼ်းတေပွႆႇတူဝ်တႅၼ်းမၼ်းၶဝ်ႈတိုၵ်းၶႃႈ ၼႃႇ။ ၸုမ်းမီးႁႅင်းၼႂ်းမိူင်းၵူႈမိူင်းမိူင်း ပဵၼ်ၸိူင်ႉၼၼ်ၶႃႈ ၼႃႇ။ မၢၼ်ႈၼႆႉ မိူဝ်ႈမၼ်းမီးႁႅင်းၼႆႉ မၼ်းၸႂ်ႈဢဝ်ႁႅင်းတူဝ်ၶဝ်ႈတိုၵ်းၶဝ်ႈလူင်းမႃးၼႆႉ ၵမ်းဝႃႈဢဝ်ပျီႇတူႉၸိတ်ႉမႃး မၢင်ၸုမ်းၼႆႉဝႃႈ ၵမ်းဝႃႈၸုမ်းၼႆႉၵႂႃႇမၢင်ၸုမ်းၼၼ်ႉဝႃႈ ႁဵတ်းၼႆၸႂ်ႈၶႃႈၼႆႉ။ ၵမ်းၼႆႉ ပေႃးႁႅင်းမၼ်းဢူၼ်ႈမႃးၼႆ ၵေႃႈလႆႈႁႅင်းမၢင်ၵမ်းလဵဝ် ၵႂႃႇၸႂ်ႉၽႂ်ၸုမ်းလႂ်ၵေႃႈ ပဵၼ်ထွပ်ႇမႃးၵမ်းၼႆႉ ၼႃႇ။ ႁဝ်းယူႇၼႂ်းတႅၵ်ႈမၼ်း တၢင်းၼႃႈလိူၵ်ႈတင်ႈယဝ်ႉ ဢမ်ႇလႆႈၵတ်း ဝၢၼ်ႈမိူင်းႁဝ်း ၸွင်ႇပဵၼ်ၸိူင်ႉၼႆၶႃႈၼေႃႈ။ ပီႈၼွင်ႉၶဝ်တႅမ်ႈမႃးၵေႃႈ ၶႃႈႁဝ်းဢၢၼ်ႇလိၵ်ႈတႆး ပေႃးၶႂ်ႈၵွင်ႈၶႃႈၼႃႇ။ ၵၢၼ်လိူၵ်ႈတင်ႈၼႆႉတႄႉ မၼ်းပဵၼ်ဢၼ်ၵႂႃႇပၼ် မၼ်းမိူၼ်ၸိူင်ႉၼင်ႇ ၽၵ်းမီႇၽၵ်းၵီႈၵေႃႈ ႁဝ်းႁဵတ်းၽၵ်းၶဝ်ႈၽၵ်းသုၵ်းၵေႃႈ မႃးဢဝ်ဢွႆႇသႂ်ႇၼႃႈ ဝၢၼ်ႇၶဝ်ႈဝၢၼ်ႇၽၵ်း ႁႂ်ႈမၼ်းဢွၵ်ႇတၢင်းႁွမ်မၼ်းၵႂႃႇ တီႈတႄႉမၼ်း လွင်ႈလိူၵ်ႈတင်ႈၼႆႉ ၼႃႇ။ ၵမ်းၼႆႉၵေႃႈ ႁဝ်းဝႃႈၼေႃႈ ၸိုဝ်ႈမႃးၵေႃႈယဝ်ႉ ႁဝ်းပႆႇလိူၵ်ႈတင်ႈ ႁဝ်းၵေႃႈႁူႉဝႃႈ မၢၼ်ႈတေပေႉ ၼႃႇ ႁဝ်းၵေႃႈႁူႉဝႆႉယဝ်ႉဝႃႈ ၵူၺ်းၵႃႈဝႃႈ ပေႃးႁဝ်းဢမ်ႇၵႂႃႇလိူၵ်ႈ ပိူၼ်ႈသမ်ႉလိူၵ်ႈဢဝ်ၼၼ်ႉၶႃႈၼႃႇ မၼ်းၸႂ်ႈၵေႃႈလႆႈၵႂႃႇၼႃႇ ၵႂႃႇမႃး ႁဝ်းလႆႈတႅၼ်းၽွင်ႈ သၢမ်ၵေႃႉသီႇၵေႃႉၼၼ်ႉၶႃႈၼႃႇ တႆးႁဝ်းၶႃႈၼေႃႈ။ ဢိူင်ႇဝၢၼ်ႈႁူၺ်ႈ ၸႄႈဝဵင်းမိူင်းၵိုင် ၸုမ်းၶူဝ်းၶဵဝ် SSPP SSA ဢဝ်ၶႄႇၸႃးၽႅၼ်ႉ မီးၼမ်ၼႃႇၶႃႈ ၼႆၶႃႈၼေႃႈ။ ဢေႃႈ ဢိူင်ႇဝၢၼ်ႈႁူၺ်ႈ ၸႄႈဝဵင်းမိူင်းၵိုင် ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပီႈၼွင်ႉၶဝ် ပွင်ႇလႅင်းမႃးပၼ်။ ၵႅင်ႉၶေႃးသဵၼ်ႇတိူဝ်ႇၼႆႉ ၼႂ်းမိူင်းၵိုင် မီးၼမ် ၼႂ်းလၢႆးၶႃႈၵေႃႈ မီးၼမ်ၶႃႈ ၼႃႇ။ ၼႂ်းလၢႆးၶႃႈ တေမီးတီႈလွႆၵၼ်ႁွၵ်ႇ လွႆလွင်းၼႆၶႃႈၼႃႇ။ ၼႂ်းလၢႆးၶႃႈၼႃႇ တီႈၼႂ်းလွႆ တီႈၼႂ်းလႆႈသုင် ၼႂ်းပိူၼ်ႈဢဝ်ပွတ်းသၢႆဝၼ်းၼွၵ်ႈၼႃႇ။ ၶၢင် SSPP ပေႃးတိုၵ်းၵၼ် ၽႂ်တေပေႉၶႃႈ ပီႈၸွမ်။ မၼ်းမီးၽႂ်ပေႉၶႃႈ ဢၼ်တေသုမ်းလႆႈၵူၼ်းမိူင်းၶႃႈ ၼႃႇ။ ပေႃးတိုၵ်းၵၼ်ၼႆ သိုၵ်း SSPP ၵေႃႈ မၼ်းၵေႃႈၼပ်ႉႁူဝ်ႁဵင်မၼ်းၶႃႈလူး၊ သိုၵ်းၶၢင်ၵေႃႈ ၼပ်ႉႁူဝ်ႁဵင်မၼ်းၶႃႈၼႃႇ။ ထၢမ်ဝႃႈ ၽႂ်တေပေႉလႃႇ မၼ်းမီးၽႂ်ပေႉၶႃႈ ၼႃႇ။ ႁႂ်ႈဝႃႈ SSPP တေၵႂႃႇတိုၵ်းပေႉၶူဝ်းသိုၵ်းၶၢင် လိုမ်းဢွၵ်ႇသိုၵ်းၶၢင်မိူင်းတႆး မၼ်းပဵၼ်လႆႈ။ ၵမ်းၼႆႉ သိုၵ်းၶၢင်မႃးယူႇၼႂ်းမိူင်းတႆး တေလိုမ်းပႅတ်ႈ SSPP မၼ်းၵေႃႈဢမ်ႇပဵၼ်လႆႈ။ SSPP ၼႆႉ မၼ်းဝၢႆႇၵၼ်လႆႈၵေႃႈ မီးၵူၼ်းၸိူဝ်ႉၶိူဝ်းတႆး ပႂ်ႉႁဵတ်းသိုၵ်းမၼ်းဢဝ်ၶႃႈလူး၊ ဢမ်ႇၸႂ်ႈဝႃႈ ပႂ်ႉႁဵတ်းၵေႃႈ ၶဝ်ၼႆႉ မိူဝ်းဢဝ်ၼၼ်ႉၶႃႈၼႃႇ။ မၼ်း ပေႃးတင်းသွင်ၸုမ်းၼႆႉ မၢင်ၵၼ်ၼႆႉ ၽႂ်ဢမ်ႇပေႉၽႂ် ၵမ်းလိုၼ်းမႃး တေဢုပ်ႇၵၼ်ၶိုၼ်းၵူၺ်း။ သိုၵ်းၸၢဝ်းၶိူဝ်းၼႆႉ ႁႂ်ႈပေႃးဝႃႈ ၸုမ်းတေႃႇၸုမ်း မၢင်ၵၼ်ၼႆႉ မၼ်းမီးၽႂ် ၽႂ်လူမ်ႉလူင်းလႆႈၼေႃႈ၊ မီးၽႂ် ၽႂ်လူမ်ႉလူင်းလႆႈ ယွၼ်ႉဝႃႈၼႆ ပေႃးမၼ်းတိုၵ်းပေႉသိုၵ်းတေႃႇသိုၵ်းဢမ်ႇလႆႈ မၼ်းၵေႃႈတေၵႂႃႇမၢင်ၵူၼ်းမိူင်းၼႃႇ။ ၵမ်းၼႆႉ ၵူၼ်းမိူင်းၸုမ်းလႂ်ၸုမ်းလႂ် လဵင်ႉၶဝ်ႈ SSPP ၶၢင်ၵေႃႈတေမၢင်ပႅတ်ႈၼႃႇ ၵမ်းၼႆႉ။ ၵမ်းၼႆႉ သိုၵ်း SSPP တေမိူဝ်းမၢင်ပႅတ်ႈၵူၼ်းၶိူဝ်းၶၢင် မၼ်းၸႂ်ႈလႄႈ ဢမ်ႇလႆႈလူး။ လႆႈဝဵင်းဢိတ်း ဝဵင်းဢိတ်းဝဵင်းဢွတ်း ႁဵတ်းၼႆၵေႃႈ ၼမ်ၼႃႇ။ တႆးႁဝ်းၶႂ်ႈလႆႈၼႆႉ ဢမ်ႇၸႂ်ႈဝႃႈ ၶႂ်ႈလႆႈမိူင်းတႆး ႁႃႈသိပ်း ႁႃႈသိပ်းဝဵင်းၶဝ်လူး။ လႅၼ်လိၼ်ၼႃႇ တိတ်းၸပ်းၶႄႇ တိတ်းၸပ်းလၢဝ်း တိတ်းၸပ်းထႆး တိတ်းၸပ်းၶၢင် တိတ်းၸပ်းယၢင်းလႅင် တိတ်းၸပ်းမၢၼ်ႈ ဝူၼ်ႉဢၼ်ၼႆႉၶႃႈၼႃႇ။ ဝူၼ်ႉဝႃႈ ၵဝ်လႆႈဝဵင်းၼႆႉ မိူဝ်ႈလႆႈဝဵင်းၼၼ်ႉၼႃႇ ၵဝ်လႆႈတီႈၼႆႈ မိူဝ်ႈလႆႈတီႈၼၼ်ႉၼႃႇ ဝူၼ်ႉဢဝ်ႁူဝ်ဢိူင်ႇ ႁူဝ်ဝၢၼ်ႈ ႁူဝ်ဝဵင်းၼၼ်ႉလႄႈ တႆးႁဝ်းႁဵတ်းၵၢၼ်မိူင်း လၢႆဝႃႈ ဢမ်ႇပေႉပိူၼ်ႈ ၵူၼ်းလူင်ႁဝ်း ၼေႃႈ။ သင်ဝႃႈ မၢၼ်ႈလႄႈထႆး မၢင်ၵၼ်ၼႆ တႆးႁဝ်းတေပဵၼ်ၽၢႆႇလႂ်ၶႃႈ။ သင်ဝႃႈ မၢၼ်ႈလႄႈထႆး မၢင်ၵၼ်ၼႆ မၼ်းပႆႇပဵၼ်လႆႈ တႃႇတေမၢင်ၵၼ် မၢၼ်ႈလႄႈထႆးၼႆႉ ၼႃႇ။ သင်မၢၼ်ႈၵေႃႈ မၢင်ထွင်ႈထႅင်ႈ ထွင်ႈထႅင်ႈၵူၺ်း။ ယွၼ်ႉဝႃႈ ထႆးၼႆႉ မီးႁူဝ်ႉလႅၼ်လိၼ်မူတ်းယဝ်ႉၶႃႈ ပီႈၼွင်ႉၶဝ်။ မၼ်းၸၢင်ႈၵႂႃႇမၢင်ၵၼ် ထႆးလႄႈမၢၼ်ႈၼႆႉ။ ပေႃးဝႃႈ ထႆးလႄႈမၢၼ်ႈ မၢင်ၵၼ်တႄႉတႄႉၼႆ မၼ်းတေၸႂ်ႉၶိူင်ႈမိၼ် မိူင်းတေႃႇမိူင်းၼၼ်ႉ ပဵၼ်လႆႈ။ ယွၼ်ႉပိူဝ်ႈသင် ထႆးၵေႃႈ ဢမ်ႇယွမ်းႁဵတ်း မၢၼ်ႈၵေႃႈ ဢမ်ႇယွမ်းႁဵတ်းၶႃႈ။ ယွၼ်ႉပိူဝ်ႈ မၼ်းတေတုမ်ႉတိူဝ်ႉတေႃႇ ပၢႆးမၢၵ်ႈမီးၶဝ် တင်းသွင်ၽၢႆႇ။ မၢၼ်ႈၵေႃႈ ၵၢၼ်ၵႃႉၵၢၼ်ၶၢႆ ပိုင်ႈတင်းထႆးလႄႈ ၶႄႇလူး မိူဝ်ႈလဵဝ် ၼႃႇ။ ပေႃးမၼ်းမႃးတိုၵ်းတေႃႇထႆးၼႆ ထႆးၵေႃႈတုမ်ႉတိူဝ်ႉ မၢၼ်ႈၵေႃႈတုမ်ႉတိူဝ်ႉ မၢၼ်ႈၼၼ်ႉဢမ်ႇဢဝ်။ ၵမ်းၼႆႉ ထႆးၼႆႉ သင်ၸိူဝ်ႉဝႃႈ လူဝ်ႇလႆႈတိုၵ်းမၢၼ်ႈတႄႉတႄႉ မၼ်းဢဝ်တူဝ်မၼ်းၶဝ်ႈတိုၵ်းမၢၼ်ႈၵမ်းသိုဝ်ႈ မၼ်းတေဢဝ်ၸုမ်းၸိူဝ်းလႅၼ်လိၼ်ၸိူဝ်းၼႆႉ ယၢင်းၽိူၵ်ႇ ယၢင်းလႅင် မွၼ်း ဢဝ်ၵွင်ႈပၼ်သူ ဢဝ်ငိုၼ်းပၼ်သူ တိုၵ်းဢႃႈ မၼ်းတေၵႂႃႇလၢႆးၼၼ်ႉၶႃႈ ၼႃႇ။ ၸင်ႇလႆႈဝႃႈ ထႆးလႄႈမၢၼ်ႈၼႆႉ မၼ်းပႆႇတိုၵ်းၵၼ်။ သင်ဝႃႈတိုၵ်းၵၼ် ၽႂ်တေပေႉၼႆၼေႃႈ၊ သင်ၼႃႇ ႁဝ်းဝႃႈသင်ၼႆၵွၼ်ႇၼႃႇ။ ပေႃးဝႃႈ မၢၼ်ႈမိူင်းတေႃႇမိူင်းၼႆႉ မၼ်းပေႉထႆးၶႃႈလူး၊ မၢၼ်ႈၼႆႉ ပေႃးဢမ်ႇမီးၽႂ်မိူဝ်းၸိမ် ယွၼ်ႉဝႃႈ ထႆးၼႆႉ လုၵ်ႉၶိုၼ်ႈမႃးၼႆ တႆးသူၶႂ်ႈလႆႈမိူင်းၸႂ်ႈႁႃႉ၊ ႁဝ်းၶိူင်ႈမိၼ်မႃးတိုၵ်းၸွႆႈတၢင်းၵၢင်ႁၢဝ်၊ ႁဝ်းၶိူင်ႈၵွင်ႈလူင်မႃးပၼ်သူတေႃႇသူႈ၊ တႆးၵေႃႈတေၸုၵ်းယူႇၽၢႆႇထႆး မၢင်မၢၼ်ႈၼၼ်ႉလႄႈၶႃႈၼႆႉ။ ယၢင်းသူၶႂ်ႈလႆႈမိူင်း ယၢင်းသူၸႂ်ႈႁႃႉ၊ လုၵ်ႉၶိုၼ်ႈတေႃႇသူႈလႄႈ ၶိူင်ႈမိၼ်ႁဝ်းတေၸွႆႈတၢင်းၵၢင်ႁၢဝ်၊ လူတ်ႉထၢင်ႇၵႃးတိုၵ်း ယၢင်းသိုၵ်းၶဝ်တေၸွႆႈဢႃႈ သူမၢင်လႄႈ။ မၢၼ်ႈၼႆႉ မၼ်းတၼ်းလႆႈမႃးမၢင်ထႆးၵွၼ်ႇၼႃႇ၊ ပေႃးႁဵတ်းပိူင်မၢင်ၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ မၢၼ်ႈၵေႃႈႁူႉ မၢၼ်ႈၼႆႉ ၸင်ႇၵွႆႈၵူမ်ႈၼွမ်းတေႃႇထႆး လႄႈ ၵၢၼ်ၵႃႉၵၢၼ်ၶၢႆ။ ထႆးၵေႃႈသမ်ႉလူဝ်ႇလႆႈၵႅတ်ႉ လူဝ်ႇလႆႈၼမ်ႉမၼ်း ၶဵဝ်ဢဝ်ဝွၼ်းဢဝ်တီႈမၢၼ်ႈၼႆႉ ၵႃႉၵႃႉၶၢႆၶၢႆ။ ယွၼ်ႉပိူဝ်ႈၸိူင်ႉၼၼ် ထႆးလႄႈမၢၼ်ႈ ဢၼ်တီႈတိုၵ်းၵၼ်ၼႆႉ ၸူဝ်ႈႁဝ်းၼႆႉ ဢမ်ႇႁၼ်ၼေႃႈ။ ပေႃးတိုၵ်းၵၼ်ၵေႃႈ ထွင်ႈထွင်ႈထႅင်ႈထႅင်ႈ မၢၵ်ႇလူင်လုတ်ႈၶဝ်ႈမႃး တူဝ်တူဝ်တၼ်းတၼ်းၼႆႉ ဢၼ်ၼၼ်ႉတေပဵၼ်လႆႈၼႃႇ။ မၼ်းပဵၼ်လႆႈဢႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ပေႃးဝႃႈႁႂ်ႈမၼ်းတိုၵ်းၵၼ်ဝႃႈ မိူင်းတေႃႇမိူင်း မၢင်ၸိူင်ႉ ၵမ်ႇပူးၶျႃးလႄႈထႆးၼႆႉတႄႉ မၢၼ်ႈၼႆႉတေဢမ်ႇပဵၼ်ၼႃႇ။ ယွၼ်ႉပိူဝ်ႈ ၵမ်ႇပူးၶျႃးလႄႈထႆးၼႆႉ မၼ်းမီးတပ်ႉသိုၵ်းယိပ်းၵွင်ႈၵၢင်ႇ ၵႅတ်ႇၶႄဝႆႉၶႃႈလူး ၼႃႇ။ မၼ်းမီးမိူင်းတေႃႇမိူင်း ၸပ်းၵၼ်ဝႆႉ သိုၵ်းမိူင်းတေႃႇမိူင်း ၵႅၼ်ႇၵၼ်ဝႆႉၸိူင်ႉၼၼ်ၼႃႇ။ သင်ဝႃႈ ယၢင်းၼႆႉ မၢၼ်ႈၼႆႉ ဢုပ်ႇၵၼ်လႆႈလီဢႃႈ၊ တႆးလႄႈမၢၼ်ႈ ဢုပ်ႇၵၼ်လႆႈလီၼႃႇ၊ ပဵၼ်မိူင်းႁူမ်ႈတုမ်ၵၼ်တႄႉတႄႉဝႃႈၼႆ မိူဝ်ႈၼၼ်ႉတႄႉ ဢမ်ႇၸၢင်ႈဝႃႈလႆႈလႄႈၼႃႇ။ ၵူၺ်းၵႃႈ ပေႃးမၼ်းတိုၵ်ႉမီးဝႃႈ ၸုမ်းလုၵ်ႉၽိုၼ်ႉဢဝ်တႄႉ တႃႇထႆးလႄႈမၢၼ်ႈ တေလႆႈယိုဝ်းၵၼ်ၼႆႉ မၼ်းပဵၼ်လႆႈၼႃႇ၊ ပဵၼ်လႆႈ။ ထႆးၼႆႉ မၼ်းတေပၼ်ၵွင်ႈၵၢင်ႇႁႄ ပၼ်မၢၵ်ႇမိုဝ်းၸိုၼ်းယၢမ်းႁႄ ပၼ်ငိုၼ်းၼႂ်းၸၢင်ႈတိုၵ်းႁႄ ပၼ်သၢႆၶၢဝ်ႇႁႄ သူမၢင်ႁႄ။ ယၢင်းဢဝ်ၶႂ်ႈလႆႈမိူင်းၶဝ်လူး၊ တႆးဢဝ်ၶႂ်ႈလႆႈမိူင်းၶဝ်လႄႈ၊ မွၼ်းဢဝ်ၶႂ်ႈလႆႈမိူင်းၶဝ်လႄႈ၊ ပေႃးဝႃႈထႆးပၼ်ႁိုဝ် တေဢမ်ႇဢဝ်ၶႃႈလႃႇ ၼႆၶႃႈၼႃႇ။ မိူဝ်ႈလဵဝ်ၼႆႉ တႄႉဝႃႈ ပိူၼ်ႈလဵင်ႉႁဝ်းဝႆႉ ဢီးတေႃးတေႃးၼႆႉ မွၵ်ႈႁဝ်းႁဵတ်းႁူဝ်ႉပိူၼ်ႈၼၼ်ႉၼႃႇ၊ ပိူၼ်ႈပႆႇလူဝ်ႇတိုၵ်းၵၼ်လူး၊ ပိူၼ်ႈလူဝ်ႇတိုၵ်းၵၼ်မႃး ပိူၼ်ႈတေဢဝ်ႁဝ်းႁဵတ်းသိုၵ်းပိူၼ်ႈၼၼ်ႉၼႃႇ၊ ၵႂႃႇတၢင်းၼႃႈပိူၼ်ႈၼႃႇ၊ ပိူၼ်ႈၸွႆႈၵွင်ႈႁဝ်းၼၼ်ႉၼႃႇ။ ဢၼ်ၼၼ်ႉတႄႉ မၼ်းၸင်ႇၵိူတ်ႇၶိုၼ်ႈဢဝ်ၵၼ်ၼေႃႈ။ ၵၢၼ်လိူၵ်ႈတင်ႈမိူင်းႁဝ်းၶႃႈလူး ပီႈၸွမ်ၼႆႉၶႃႈ၊ လိူၵ်ႈတင်ႈမိူင်းႁဝ်းၼႆႉ သွင်ပွၵ်ႈၼႃႇ၊ ၶဝ်တင်းမူတ်း ၶဝ်တေႁဵတ်းသၢမ်ပွၵ်ႈၼႃႇ။ သွင်ပွၵ်ႈမႃးၼႆႉ တႆးၼႆႉ တိုၵ်ႉလႆႈတႅၼ်းၽွင်းသီႇၵေႃႉဝႆႉ။ ပေႃးၶႃႈတွင်ႈၽိတ်းၼႃႇ ပေႃးၽိတ်းဢဝ်ဝႃႈၶႃႈဢိတ်းၼိုင်ႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဢၼ်ၼႆႉ ႁဝ်းၶႃႈသုမ်းမႃးၶႃႈၼေႃႈ၊ ႁဝ်းၶႃႈသုမ်းမႃးၶႃႈၼႃႇ။ ဢဝ်ၶႃႈ ၸိူင်ႉၼႆၵေႃႈ ယိၼ်းၸူမ်းပီႈၼွင်ႉႁဝ်းၵေႃႈၶႃႈၼေႃႈ။ ဢဝ်ၼႃႇၶႃႈ လၢတ်ႈၼႆႉၵေႃႈ ယၢဝ်းၵႂႃႇ ၶၢဝ်းမၼ်းၵေႃႈႁိုင်မႃးၼႆ တေယွၼ်းၵိုတ်းလီတီႈၼႆႈ ပီႈၼွင်ႉၶဝ် တွင်ႈထၢမ်မႃး မႂ်ႇတၼ်းလႆႈတွပ်ႇၵေႃႈ ဝၢင်းၶႂၢင်ႉၵၼ်။ ပေႃးမီးတီႈတၢင်းၶၢဝ်းယၢမ်း ၸင်ႇမႃးတွပ်ႇပၼ်ၼႆၶႃႈၼေႃႈ။ ဢဝ်ၶႃႈ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၵူႈၵေႃႉသေၵမ်းၶႃႈ၊ မႂ်ႇသုင်ၶႃႈ။